မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၽူင်ႉတႅၵ်ႇ တီႈႁူင်းထွင်ၼမ်ႉမၼ်းလူင် တီႈမိူင်းဢမေႇရိၵႃႇ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ မီးၵူၼ်းဢႅဝ်ႇလႄႇၶဝ်ၶႃႈၼေႃႈ ၵႂႃႇၵိၼ်တၢင်းၵိၼ် တီႈသႅင်ႇလၢၼ်ႉၶႃႇရႃႇဢူဝ်ႇၵေႇ တီႈၼိုင်ႈ တီႈဝဵင်းၵဵင်းမႆႇ။ ၵူၺ်းၵႃႈဝႃႈ သဵင်ႈငိုၼ်းၼမ်ႁႅင်းၼႃႇဢႃးလႃးလႄႈ ၶဝ်ၼႆႉၵေႃႈ လႆႈၵႂႃႇတႅမ်ႈၼိူဝ်သိုဝ်ႇတူင်ႇၵူၼ်း။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်ႇငၢဝ်းဝႆႉယူႇ ႁဵတ်းၸိူင်ႉၼႆၼႃႇ။ လိူဝ်သေၼၼ်ႉၵေႃႈ မီးလွင်ႈႁဵၵ်ႈႁွင်ႉႁႂ်ႈ ၽူႈမီးပုၼ်ႈၽွၼ်းၶဝ်ၼႆႉ လူင်းပိုၼ်ႉတီႈၵူတ်ႇထတ်းၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ႁဝ်းၶႃႈမႃးထွမ်ႇတူၺ်း လွင်ႈတူင်ႉၼိုင် SSPP ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၽူင်ႉတႅၵ်ႇ တီႈႁူင်းၵၼ်ႇၼမ်ႉမၼ်း ႁူင်းထွင်ၼမ်ႉမၼ်း တီႈထႅၵ်ႉသႅတ်ႉ မိူင်းဢမေႇရိၵႃႇ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၽူင်ႉတႅၵ်ႇလူင်ပွၵ်ႈၵမ်းယႂ်ႇ တီႈႁူင်းၵၼ်ႇၼမ်ႉမၼ်း ႁူင်းထွင်ၼမ်ႉမၼ်းလိပ်း ဢၼ်မီးဝႆႉယူႇတီႈၸႄႈမိူင်းထႅၵ်ႉသႅတ်ႉ မိူင်းဢမေႇရိၵႃႇၶႃႈ။ ႁဵတ်းႁႂ်ႈၵႂၼ်းၾႆးၼႆႉၶႃႈၼႃႇ ပုင်ႈသုင်ၶိုၼ်ႈၼိူဝ်တွင်ႉၾႃႉၵၢင်ႁၢဝ် သမ်ႉပေႃးလမ်ၵႂႃႇသဵင်ႈ ၸိူင်ႉၼင်ႇႁဝ်းႁၼ် တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼေႃႈ။ ဢၼ်ပဵၼ်ၵႂၼ်းၾႆးသီလမ်လူင်ၼၼ်ႉၼႆႉ မၼ်းသမ်ႉၸၢင်ႈမီးလွင်ႈတိုၵ်ႉၶိူၵ်ႈတေႃႇ ပၢႆးယူႇလီၵူၼ်းဝၢၼ်ႈၵူၼ်းမိူင်းၼႆသေလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇၶေႃႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼၼ်ႉ ယူႇဝႆႉတီႈၼႂ်းႁေႃႁိူၼ်းၽႂ်မၼ်းၼႆၶႃႈ။ တွၼ်ႈတႃႇႁူင်းၵၼ်ႇႁူင်းထွင်ၼမ်ႉမၼ်းဢၼ်ၼႆႉၶႃႈၼႃႇ တေလႆႈဝႃႈ ပဵၼ်ႁူင်းထွင်ၼမ်ႉမၼ်းတီႈယႂ်ႇတီႈသုတ်းတီႈၼိုင်ႈၵေႃႈဝႃႈလႆႈၶႃႈ။ ႁဵတ်းဢွၵ်ႇၼမ်ႉမၼ်းၼႆႉလႆႈ 435,000 ပႃႇရႄႇတေႃႇဝၼ်းၼႆၶႃႈဢေႃႈ။ ပဵၼ်ႁူင်းထွင်ၼမ်ႉမၼ်း ဢၼ်ဢဝ်ၼမ်ႉမၼ်းလိပ်းႁဵဝ်ႇၵေႃႈ ႁဵတ်းပဵၼ်ၼမ်ႉမၼ်းပႅၼ်ႇသိၼ်း တီႇသႄႇ လႄႈ ၼမ်ႉမၼ်းထၢတ်ႈ တွၼ်ႈတႃႇသႂ်ႇႁိူဝ်းမိၼ်လႄႈ ၸိူဝ်းၼႆႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၼိဝ်းယွၵ်ႉၽူတ်ႉ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇမိူဝ်ႈလဵဝ်ၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း သိုဝ်ႇယႂ်ႇလၢႆလၢႆႁွင်ႈၵၢၼ်ၵေႃႈ လႆႈဢဝ်ပိုၼ်ၽႄႈၶႃႈ။ ဝၢႆးလင်သေ မီးၵူၼ်းဢႅဝ်ႇလႄႇၼွၵ်ႈမိူင်းၶဝ်ၼေႃႈ ပိူၼ်ႈၵေႃႈမႃးဢႅဝ်ႇတီႈဝဵင်းၵဵင်းမႆႇသေ ယဝ်ႉၵေႃႈၵႂႃႇၵိၼ်တၢင်းၵိၼ်တၢင်းယမ်ႉ တီႈသႅင်ႇၶႃႇရႃႇဢူဝ်ႇၵေႇတီႈၼိုင်ႈ တၢင်းပွတ်းတွၼ်ႈသီတွၼ်းၶျႆး ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႆႇၼႆဢေႃႈ။ လႆႈႁူႉဝႃႈ ၶဝ်သွင်ၵေႃႉၼႆႉ လၢတ်ႈဝႃႈ သဵင်ႈငိုၼ်းၵႂႃႇသုင်ထိုင် 76,000 ဝၢတ်ႇႁႄႉၼႆႉၼႃႇ။ ပေႃးယဝ်ႉၵေႃႈ ထုၵ်ႇၺႃးၵူၼ်းႁဵတ်းၵၢၼ်တီႈသႅင်ႇၶႃႇရႃႇဢူဝ်ႇၵေႇၼၼ်ႉ လွၵ်ႇငိုတ်ႈႁႂ်ႈလႆႈၸၢႆႇငိုၼ်း တဵၵ်းႁႂ်ႈၸၢႆႇ ၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းႁူဝ်လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃးၼၼ်ႉၼႆဢေႃႈၶႃႈ။ သွင်ၵေႃႉၼႆႉ ၶဝ်ၵေႃႈၵႂႃႇလႄႇသႅင်ႇၶႃႇရႃႇဢူဝ်ႇၵေႇ ၸိူင်ႉၼႆၼၼ်ႉၼႃႇၼေႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ ၶဝ်လႆႈၸၢႆႇငိုၼ်းၵႂႃႇယဝ်ႉ 12,000 ဝၢတ်ႇၶႃႈ။ ၽိူဝ်ႇဝႃႈတေပွၵ်ႈႁိူၼ်းၼႆၶႃႈၼေႃႈ တေလုၵ်ႉဢွၵ်ႇသႅင်ႇလၢၼ်ႉၼၼ်ႉမႃးၼႆ ၶဝ်ၵေႃႈသမ်ႉလၢတ်ႈဝႃႈ ယွၼ်းငိုၼ်းထႅင်ႈ 64,000 ႁူမ်ႈတင်းမူတ်းၵေႃႈပဵၼ်ၵႂႃႇ 76,000 ႁႄႉၼႆၼႃႇ။ ၽိူဝ်ႇဝႃႈၶႃသွင်ၵေႃႉပၢၵ်ႈပႅတ်ႈ တေဢမ်ႇၸၢႆႇၼၼ်ႉၼႃႇၼေႃႈ ၵေႃႈလႄႈမီးၵူၼ်းႁဵတ်းၵၢၼ်တီႈသႅင်ႇလၢၼ်ႉၼႆႉ မွၵ်ႈ 10 ၵေႃႉၶႃႈ မႃးလွမ်ႉႁွပ်ႈၶဝ်ဝႆႉသေၵေႃႈ မီးလွင်ႈလွၵ်ႇငိုတ်ႈႁႂ်ႈၸိူဝ်းၶဝ်ၸၢႆႇငိုၼ်းႁႄႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၶဝ်ၵေႃႈဢဝ်လွင်ႈတၢင်းတီႈဢၼ်ၶဝ်လႆႈၶူပ်ႉလႆႈထူပ်းၼႆႉၶႃႈ ၵႂႃႇပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း မီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်တင်းလၢႆ ၵမ်ႈပႃႈၼမ်တႄႉၵေႃႈ ဢမ်ႇပဵင်းပေႃး ဢမ်ႇႁၢၼ်ႉၸႂ်လႄႈ မီးလွင်ႈသႄႉသွမ်းတေႃႇ ဢၼ်ပဵၼ်ၸဝ်ႈသႅင်ႇၶႃႇရႃႇဢူဝ်ႇၵေႇၼၼ်ႉ တႄႉတႄႉဝႃႈဝႃႈ ပေႃးယဝ်ႉၵေႃႈ ႁဵၵ်ႈႁွင်ႉႁႂ်ႈႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၼႆႉ လူင်းပိုၼ်ႉတီႈၵူတ်ႇထတ်း တႄႉတႄႉဝႃႈဝႃႈသေၵမ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ လိူဝ်သေသႅင်ႇလၢၼ်ႉဢၼ်ၼႆႉယဝ်ႉၼႆ ယင်းမီးသႅင်ႇလၢၼ်ႉထႅင်ႈလၢႆလၢႆဢၼ် ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၸိူဝ်းၼၼ်ႉၵေႃႈ မီးလွင်ႈႁဵတ်းတၢင်းသၢင်ႈၸိူင်ႉၼႆမိူၼ်ၵၼ်။ ပေႃးဝႃႈပိူၼ်ႈၵႂႃႇၵိၼ်ၼႆၵေႃႈ ဢဝ်ၵႃႈယႂ်ႇၵႃႈလူင်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈၼေႃႈ။ ပေႃးယဝ်ႉၵေႃႈ လႆႈႁူႉထႅင်ႈဝႃႈ လၢႆပႃႈလၢႆၾၢႆႇၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်လႄႈ မႆႈၸႂ်ၸွမ်းဝႃႈ သင်ဝႃႈၽူႈမီးပုၼ်ႈၽွၼ်းၶဝ် ဢမ်ႇလူင်းပိုၼ်ႉတီႈၵူတ်ႇထတ်းႁေ ပွႆႇဝႆႉႁဵတ်းၼႆတႄႉၼႆ မၼ်းတေၸၢင်ႈတိူဝ်ႉၶိူၵ်ႈတေႃႇ ၼႃႈတႃဝဵင်းၵဵင်းမႆႇ ဢၼ်ပဵၼ်ဝဵင်းဢႅဝ်ႇလႄႇၼၼ်ႉၼႃႇၼေႃႈ ပဵၼ်ဝဵင်းတီႈဢၼ်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ် မႃးလႄႇမႃးဢႅဝ်ႇ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁဵၵ်ႈႁွင်ႉႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ လူင်းပိုၼ်ႉတီႈၵူတ်ႇထတ်းသေၵေႃႈ မီးလွင်ႈၶဵင်ႇၶႅင်ႇ ပၵ်းတႃပႂ်ႉတူၺ်း ပိူဝ်ႈတႃႁႄႉၵင်ႈ ၼင်ႇႁိုဝ်တေ ဢမ်ႇပဵၼ်ၸိူင်ႉၼႆမႃးထႅင်ႈဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈ။ ၶႃႈႁဝ်းလႆႈၵႂႃႇဢၢၼ်ႇတူၺ်းတီႈၼႂ်းၶွမ်းမႅၼ်ႉၶႃႈၼေႃႈ မၢင်ၸိူဝ်းၵေႃႈဝႃႈပဵၼ်သဵင်ထႆးႁႃႉ ပဵၼ်သဵင်ၵူၼ်းယၢၼ်မိူင်းႁႃႉ ပဵၼ်သဵင်ၽႂ်လႄႈၸိူင်ႉၼႆၶႃႈၼေႃႈ ပိူၼ်ႈၵေႃႈထၢမ်ၵၼ် ပဵၼ်ၸႂ်ပဵၼ်ၶေႃႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈဢမ်ႇႁူႉဝႃႈပဵၼ်သဵင်ၽႂ်ၼႆၶႃႈၼေႃႈ ၵေႃႈယွၼ်းယႃႇပေႁႂ်ႈပဵၼ်သဵင်တႆးၵူၺ်းလႃႈၼႆၶႃႈၼႃႇ ပေႃးဢမ်ႇၼၼ်တႄႉ တေၸိုဝ်ႈလိုဝ်းထႅင်ႈယဝ်ႉႁဵတ်းၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းလွင်ႈတူင်ႉၼိုင်ၶွင် SSPP ၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 တီႈပူၼ်ႉမႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၾၢႆႇဢုပ်ႉပိူင်ႇ SSPP ၶဝ်ႈႁူမ်ႈပွႆးၵိုတ်းလိုဝ်ႈ ပၢင်ၽိုၵ်းၽွၼ်ႉမေႃသွၼ်ၾိင်ႈငႄႈပုတ်ႉထလိၵ်ႈတႆး ၶၢဝ်းမႆႈပွၵ်ႈၵမ်း 25 ၼႂ်းၸႄႈဝဵင်းမၢႆ 35 လွၵ်ႉၸွၵ်ႇၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 3 ယၢမ်းဝၢႆးဝၼ်း မွၵ်ႈ 1 မူင်း တေႃႇပေႃးထိုင်ဝၢႆးဝၼ်း 2 မူင်းပၢႆ 30 မိၼိတ်ႉၼၼ်ႉ တၢမ်တူဝ်ၽူႈၸတ်းၵၢၼ်ၸႄႈဝဵင်းမၢႆ 35 လႄႈ ၵေႃႇမတီႇၸႄႈဝဵင်း ႁူဝ်ဢိူင်ႇမၢႆ 4 ဢွၼ်ႁူဝ်လုၵ်ႈၼွင်ႉပွင်ပၢႆသေ လႆႈၵႂႃႇၶဝ်ႈႁူမ်ႈပွႆးၵိုတ်းလိုဝ်ႈပၢင်သွၼ် ပၢင်ၽိုၵ်းၽွၼ်ႉမေႃသွၼ်ၾိင်ႈငႄႈပုတ်ႉထလိၵ်ႈတႆး ၶၢဝ်းမႆႈပွၵ်ႈၵမ်းတီႈ 25 ဢၼ်ၸတ်းႁဵတ်းတီႈဝတ်ႉၵျွင်းၼွင်ဝူဝ်းၼၼ်ႉသေ ၼႂ်းၼၼ်ႉမီးသင်ၶၸဝ်ႈ ၵေႃႇမတီႇၸႄႈဝဵင်း ၸုမ်းၶူးသွၼ် ၵေႃႇမတီႇဝၢၼ်ႈ ၸုမ်းဢိူင်ႇ မေႃသွၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁူမ်ႈတင်းသဵင်ႈ ၽူႈၶိုၼ်ႈႁွတ်ႈမီးယူႇ 309 ၵေႃႉၼႆၶႃႈဢေႃႈ။ ၼႂ်းပၢင်ပိုတ်ႇၽုၺ်ႇပၢင်ၽိုၵ်းၽွၼ်ႉမေႃသွၼ်ၾိင်ႈငႄႈပုတ်ႉထလိၵ်ႈလၢႆးတႆး ၶၢဝ်းမႆႈၼၼ်ႉၼႆ တၢမ်တူဝ်ၽူႈၸတ်းၵၢၼ်ၸႄႈဝဵင်းမၢႆ 35 လွၵ်ႉၸွၵ်ႇ မွၵ်ႇလၢတ်ႈၶေႃႈၵႂၢမ်းယုၵ်ႉယွင်ႈဢဝ်ၵုင်ႇမုၼ်သင်ၶၸဝ်ႈ ဢၼ်လႆႈဢွၼ်ႁူဝ်မေႃသွၼ် တင်းသဵင်ႈႁဵတ်းသၢင်ႈမႃးပၢင်ၽိုၵ်းၽွၼ်ႉၵိူတ်ႇဢွၵ်ႇမေႃသွၼ် ၼႂ်းၶၢဝ်းတၢင်း 25 ပီ ပၢႆးၼႄလၢႆးၵၢၼ်ဢၼ်တေလႆႈႁူမ်ႈမိုဝ်းၵၼ် သိုပ်ႇႁဵတ်းသၢင်ႈၵႂႃႇၼၼ်ႉလႄႈ ဢၼ်မေႃသွၼ်ၽူႈယႂ်ႇၵူၼ်းလူင်ၶဝ် တေလႆႈၵုမ်းထိင်းပူင်သွၼ်လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ ၸဵမ်ၸိူဝ်းၼႆႉၼႆဢေႃႈ။ ပၢင်ၽိုၵ်းၽွၼ်ႉမေႃသွၼ်ၾိင်ႈငႄႈပုတ်ႉထလိၵ်ႈတႆး ၶၢဝ်းမႆႈၼႆႉ တႄႇပိုတ်ႇၽုၺ်ႇ ၸဵမ်မိူဝ်ႈဝၼ်းထီႉ 14 လိူၼ်ထူၼ်ႈ 3 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 3 တႃႇၶၢဝ်းတၢင်း 7 ဝၼ်းသေ တႃႇတေပဵၼ်မႃးပၢင်ၽိုၵ်းၽွၼ်ႉမေႃသွၼ်ၼၼ်ႉ ယူႇတီႈမုၵ်ႉၸုမ်း SSPP/SSA လႆႈၸွႆႈထႅမ်ငိုၼ်း 1,308,600 ၵျၢပ်ႈၼႆၶႃႈဢေႃႈ။ ၼင်ႇႁိုဝ်ၵူၼ်းၼုမ်ႇတႆး ပေႃးတေလူင်ႉလႅၼ်ႇလိၵ်ႈလၢႆး ပၢႆးပိင်ႇၺႃႇ ၵူႈၽႃႇသႃႇ ၵူႈပၢႆးပၢႆးလႄႈ ဢိၵ်ႇပႃးလွင်ႈတႆးပိုၼ်းတႆး ၵၢၼ်ယဵၼ်ငႄႈၾိင်ႈငႄႈၾိင်ႈထုင်းတႆး ၸဵမ်ၸိူဝ်းၼႆႉၼၼ်ႉ ယူႇတီႈႁွင်ႈၵၢၼ်ၾၢႆႇပၢႆးပိင်ႇၺႃႇ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ လႆႈၶတ်းၸႂ်ၵွင်ႉသၢၼ်ၸွမ်း ၸုမ်းၾၢႆႇပၢႆးပိင်ႇၺႃႇ လၢႆတီႈလၢႆတၢင်း ဢိၵ်ႇပႃးၼႂ်းမိူင်းၼွၵ်ႈမိူင်းသေ ပူၵ်းပွင်ပၼ်ၾၢႆႇပၢႆးပိင်ႇၺႃႇၵူၼ်းၼုမ်ႇတႆး ႁႂ်ႈပေႃးၶိုတ်းၸၼ်ႉၶိုၼ်ႈယႂ်ႇၵႂႃႇ ၼႂ်းၶၢဝ်းမိူဝ်းၼႃႈလႄႈ ၶတ်းၸႂ်ပၼ်ပႃးၵူၼ်းၼုမ်ႇဝၼ်းမိူဝ်ႈၼႆႉ ႁႂ်ႈပဵၼ်မႃးၽူႈဢွၼ်ႁူဝ်လီ ဢၼ်မီးၼမ်ႉၵတ်ႉ တႃႇဝၼ်းမိူဝ်းၼႃႈ ၸဵမ်ၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈ ၽဵတ်ႉ SSPP Info တၢင်ႇဝႆႉဝႃႈၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်တၢင်းႁၼ်ထိုင်ၸိုင် ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၼႆၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ။